မႂ်ႇသုင်ၶႃႈ။ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈသဵပ်ႉၾၢႆႇ မိူၼ်ၸိူင်ႉ မၢႆၶရူဝ်ႇသွပ်ႉႁႃႉ မၼ်းၵေႃႈ ပၢဝ်ႇဝႃႇပွႆႉၶႃႈၼေႃႈ၊ မၼ်းၵေႃႈ ဢႅၵ်ႉသႄႇ ၸိူဝ်းၼႆႉၼႆႉ ပဵၼ် PDF ၶႃႈၼေႃႈ။ ႁဝ်းၶႃႈတေႁဵတ်းၸိူင်ႉႁိုဝ်ၼႆၶႃႈၼေႃႈ။ ၶႃႈ ဢွၼ်တၢင်းသုတ်းၼႆႉ ႁဝ်းၶႃႈမႃးတူၺ်းတီႈ မၢႆၶရူဝ်ႇသွပ်ႉ ဢွၼ်တၢင်းပိူၼ်ႈသုတ်းၶႃႈၼေႃႈ။ ႁဝ်းၶႃႈတေႁဵတ်းႁိုဝ်ၼႆ ဢွၼ်တၢင်းသုတ်းၼႆႉ ႁဝ်းၶႃႈမႃးတီႈၾၢႆႇၼႆႉၶႃႈၼေႃႈ။ ႁဝ်းၶႃႈမႃးတီႈၾၢႆႇၼႆႉ ယဝ်ႉၵေႃႈ ၶဝ်ႈမႃးတီႈ ဢႅၵ်ႉသပွတ်ႉၼႆႉၶႃႈၼေႃႈ။ ႁဝ်းၶႃႈမႃးတဵၵ်းပၼ်တီႈ ဢႅၵ်ႉသပွတ်ႉၼႆႉၼႆႉ မၼ်းတေႁၼ်မႃး ၸိူင်ႉၼႆၶႃႈၼေႃႈ ဝႃႈ ၶရီႇဢဵတ်ႉ PDF ၼႆၶႃႈၼေႃႈ။ ႁဝ်းၶႃႈတဵၵ်းပၼ်ၵမ်းၼိုင်ႈၶႃႈၼေႃႈ။ ဢူဝ်ႇၶေႇၶႃႈ ၵမ်းၼႆႉၼႆႉ ႁဝ်းၶႃႈလိူၵ်ႈပၼ်တီႈ တႃႇတေဝႆႉမၼ်းၶႃႈၼေႃႈ။ ယဝ်ႉၵေႃႈ တႅမ်ႈပၼ်ၸိုဝ်ႈမၼ်းၵေႃႈလႆႈၶႃႈၼႃႈ။ သင်ၸိူဝ်ႉဝႃႈ ၶႂ်ႈလႅၵ်ႈလၢႆႈၸိုဝ်ႈမၼ်းၶႃႈၼေႃႈ။ သင်ၸိူဝ်ႉဝႃႈ ၸိုဝ်ႈမၼ်းမႅၼ်ႈယဝ်ႉၼႆၵေႃႈ တီႈဝႆႉမၼ်းမႅၼ်ႈယဝ်ႉၶႃႈၼႃႈ။ ၼင်ႇႁိုဝ် ပေႃးတေဢမ်ႇႁႃယၢပ်ႇၼၼ်ႉၼႆ ႁဝ်းၶႃႈၵေႃႈ တဵၵ်းပၼ် ပပ်ႉလိတ်ႉ ၼႆၵမ်းၼိုင်ႈၶႃႈၼေႃႈ။ ႁဝ်းၶႃႈတဵၵ်းပၼ်ၶႃႈၼေႃႈ။ ပေႃးၶႃႈတဵၵ်းပၼ်ယဝ်ႉၼႆ မၼ်းၵေႃႈတေမႃးတီႈၼႆႈၶႃႈၼေႃႈ။ ၼႆႉမၼ်းမႃးၵမ်းလဵဝ်ယဝ်ႉၶႃႈၼႃႈ။ ဢူဝ်ႇၶေႇၶႃႈ ယဝ်ႉၵေႃႈ ၾၢႆႇ PDF ဢၼ်ဝႃႈၼႆႉၼႆႉ မၼ်းသမ်ႉပွင်ႇၸိူင်ႉႁိုဝ်လႄႈ မၼ်းမီးၸိူင်ႉႁိုဝ်ၵၼ်ၼေႃႈ။ ၾၢႆႇ PDF ဢၼ်ဝႃႈၼႆႉၼႆႉ မၼ်းႁဵတ်းႁႂ်ႈ ၶေႃႈမုၼ်းႁဝ်းၶႃႈ ဢမ်ႇႁၢႆ ဢမ်ႇတူၵ်းၶူင်တူၵ်းႁၢႆလႆႈၶႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉ သင်ၸိူဝ်ႉဝႃႈ ႁဝ်းၶႃႈသူင်ႇၾၢႆႇယူဝ်းယူဝ်းၼႆႉ ႁဝ်းၶႃႈသူင်ႇႁႂ်ႈတီႈပိူၼ်ႈ ႁိုဝ်လႆႈသင်ၼႆ ပိူၼ်ႈၸၢင်ႈမႄးထႅမ် ဢမ်ႇဝႃႈမႄးၸၼ်ဢွၵ်ႇပႅတ်ႈလႆႈၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ PDF ၼႆႉၼႆႉ ႁဝ်းၶႃႈ လူပ်ႉဢမ်ႇလႆႈၶႃႈၼေႃႈ၊ လူပ်ႉဢမ်ႇလႆႈ ယႃႉဢမ်ႇလႆႈ ထႅမ်ၵေႃႈဢမ်ႇလႆႈၶႃႈၼေႃႈ။ မၼ်းၵေႃႈ ပုင်ႇၼႆႉၵူၺ်းၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈႁဵတ်းၼႆၵေႃႈ မၼ်းၵေႃႈလႆႈၼၼ်ႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၼႆႉ ႁဝ်းၶႃႈမႃးတူၺ်းတီႈ ပၢဝ်ႇဝႃႇပွႆႉၶႃႈၼေႃႈ။ ပၢဝ်ႇဝႃႇပွႆႉၵေႃႈ မႃးတီႈၾၢႆႇၼႆႉမိူၼ်ၵၼ်ၶႃႈၼေႃႈ။ မႃးတီႈၾၢႆႇမိူၼ်ၵၼ် ယဝ်ႉၵေႃႈ တေမီး ဢႅၵ်ႉသပွတ်ႉ မိူၼ်ၵၼ်ၶႃႈၼေႃႈ။ ႁဝ်းၵေႃႈ တဵၵ်းပၼ်ၵမ်းၼိုင်ႈၼႆ မၼ်းၵေႃႈ တေႁႂ်ႈႁဝ်းႁဵတ်းပၼ် ၶရီႇဢဵတ်ႉ PDF မိူၼ်ၵၼ်ၶႃႈၼေႃႈ။ ၼႆႉမၼ်းၵေႃႈ တေပၼ်လၢႆလၢႆမဵဝ်းၶႃႈၼေႃႈ၊ ပၼ်လၢႆလၢႆမဵဝ်းၼႆ တႃႇႁဵတ်းဝီႇတီႇဢူဝ်ႇၵေႃႈလႆႈၶႃႈၼေႃႈ၊ တႃႇႁဵတ်း ပရႄႇသႅၼ်ႇတေးသျိၼ်းၵေႃႈလႆႈၶႃႈၼေႃႈ၊ ပႅၵ်ႉၵဵတ်ႉ ပရႄႇသႅၼ်ႇတေးသျိၼ်း ၾေႃႇသီႇတီႇ ၼႆႉ မၼ်းၵေႃႈလႆႈၶႃႈၼေႃႈ။ ယဝ်ႉၵေႃႈ ၼႆႉမႃးတဵၵ်းပၼ်တီႈၼႆႈၵမ်းၼိုင်ႈၶႃႈၼႃႈ။ ဢူဝ်ႇၶေႇ ၵမ်းၼႆႉၼႆႉ ႁဝ်းၶႃႈမႃးဝႆႉ တႅတ်ႉသတွပ်ႉ မိူၼ်ၵၼ်ၶႃႈၼေႃႈ။ ဢူဝ်ႇၶေႇၶႃႈ ၼႆႉတႄႉ မႃးၵမ်းသိုဝ်ႈၶႃႈၼေႃႈ၊ မႃးၵမ်းသိုဝ်ႈၼႆႉ ၼႆႉၶႃႈၼႃႈ၊ မႃးၵမ်းသိုဝ်ႈယဝ်ႉၶႃႈ။ ဢူဝ်ႇၶေႇ ပေႃးၸိူင်ႉၼၼ်ၼႆ ႁဝ်းၶႃႈမႃးတူၺ်းတီႈ ဢႅၵ်ႉသႄႇ ၶႃႈၼေႃႈ။ ဢႅၵ်ႉသႄႇၵေႃႈ မိူၼ်ၵၼ်ၶႃႈၼေႃႈ။ ႁဝ်းၶႃႈမႃးတီႈ ဢႅၵ်ႉသပွတ်ႉ သေလႄႈ ၶရီႇဢဵတ်ႉပၼ် PDF ၶႃႈၼေႃႈ။ ဢူဝ်ႇၶေႇ ႁဝ်းၶႃႈမႃးတီႈ တႅတ်ႉသတွပ်ႉ ၶႃႈၼေႃႈ။ ဢူဝ်ႇၶေႇၶႃႈ ဢၼ်ၼႆႉ တႄႉမၼ်းဢမ်ႇလႆႈပဵၼ် PDF ၶႃႈၼႆႉၼႃႇ၊ ႁဝ်းယႃႉဢမ်ႇလႆႈ ယိုဝ်းၵေႃႈဢမ်ႇလႆႈယဝ်ႉၶႃႈၼေႃႈ။ မွၵ်ႈႁိုဝ်ၵေႃႈ မွၵ်ႈၼၼ်ႉဝႆႉၶႃႈၼႃႇ။ ဢဝ်တွၼ်ႈတႃႇလၢႆးႁဵတ်း PDF ၼႂ်း မၢႆၶရူဝ်ႇသွပ်ႉ ဝိူတ်ႉ ၵေႃႈလီၶႃႈၼေႃႈ၊ ၼႂ်း မၢႆၶရူဝ်ႇသွပ်ႉ လႄႈသင် ၼႂ်း ပၢဝ်ႇဝႃႇပွႆႉ လႄႈသင် လႄႈ ၼႂ်း ဢႅၵ်ႉသႄႇ လႄႈသင်ၼႆၵေႃႈ မီးမွၵ်ႈၵၼ်ၼႆၼိုင်ႈၶႃႈၼေႃႈ။ ၸင်ႇၵွႆႈထူပ်းၵၼ် ၼႂ်းဝီႇတီႇဢူဝ်ႇၼႃႈၶႃႈ။ မႂ်ႇသုင်တင်းသဵင်ႈၶႃႈ။